ၶူပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃးတိၶႃႇ ၵုင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး၊ ၵုင်ႇတြႃးၵႅၼ်ႇၸဝ်ႈမျၢတ်ႈႁူၵ်းပႃး၊ ၵုင်ႇဢရိယႃႇ သမုတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ၵုင်ႇပေႃႈမႄႈႁဝ်းၵျေးၸူး သြႃႇႁဝ်းၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵူဝ်ယမ် ၶူပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင် ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇ မီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁေယင်သင်လၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႉ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသင်လၢင်ႉ ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ တႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈတၢင်းႁွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပေႉၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပေႉၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပေႉၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပေႉၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၵိုင်ႇၵၢင်ႇၵိၼ်ၵေႃႈၵႅၼ်ႇ ၵိုင်ႇၵၢင်ႇလႅၼ်ႇၵေႃႈႁိူဝ်ႉ ၵဝ်ႉၼေႇၵႃႇၵေႃႈ ၵႃၼေႇၵဝ်ႉ ၵဝ်ႉၼေႇႁၢင်ႇလမ်ၵႃ ၵႃၼေႇၵဝ်ႉတႃယႂ်ႇ ၵဝ်ႈၵေႃႉၵဝ်ႈၵမ် ၵုၼ်ႇၼမ်ၵိၼ်ဢမ်ႇသဵင်ႈ ၵဝ်ႈၵေႃႉၵဝ်ႈၵေႇ ႁႃၽိုၼ်သေ ၵူၼ်ႇမေႃႇဢမ်ႇမီးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သြႃႇသမႃး ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ယွၼ်းႁူမ်ၸူမ်းႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်ပၢႆးပေႃး မၢၵ်ႇႁူဝ်ၸႂ်တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅင်ႈမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်ႉ တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၼေႃႈ။ ပေႃးလႆႈႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆ မိူဝ်ႈၼႆႉပဵၼ်ဝၼ်းလိူၼ် 4 လပ်း လိူၼ် 4 လွင်ႈ 15 ၶမ်ႈၼႆလႄႈ တဵင်ႈဢဝ်ၶၢဝ်းၼႃႇလီႇ ၵွင်မွင်းယၢမ်းမႃး ႁဝ်းၶႃႈတၵ်းတေလႆႈမီးတၢင်းၵျိူဝ်းၸႃး တႃႇဝုၼ်ပုၼ်ႈၽွၼ်း ၼိုင်ႈဝူင်ႈၼိုင်ႈဝၼ်း ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းၶႃႈလႆႈၵိူတ်ႇပဵၼ်ၵူၼ်းမူၼ်ႈပဵၼ်ႁၢင်ႈ မေႃယၢင်ႈမေႃပႆ သဵၼ်ႈတၢင်း တၢင်းၵိၼ် တၢင်းၼုင်ႈ တၢင်းဝႆ တၢင်းၵႂႃႇတၢင်းပႆ တႃႇတီႈတေယူႇၼႂ်းမိူင်းၶူင်းၵၢင် ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈမီးၽွင်းယၢမ်း ပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႇ တေႃႇဝေႇၼေယ သတ်ႉတဝႃႇ ၽီသၢင်သတ်းၵူၼ်း ၵူၼ်းလႄႈၵူၼ်းၼင်ႇၵၼ်ၵေႃႈယဝ်ႉ ပေႃႈမႄႈလုၵ်ႈ ၽူဝ်လႄႈမေး မေးလႄႈၽူဝ် ၺႃႇတိၵ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၸၢတ်ႈလႂ်ပၢၼ်လႂ် တေလႆႈၽိတ်းပိူင်ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈဢၼ်ဝႃႈၼၼ်ႉ ပဵၼ်တၢင်းသၢၼ်ၶတ်း တၢင်းလီတၢင်းမျၢတ်ႈ ၵူႈၸၢတ်ႈၵူႈပၢၼ် လုၵ်ႈလၢၼ်ပီႈၼွင်ႉတႆး ပေႃးလႆႈပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႇတေႃႇၵၼ်ၵေႃႈ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ဢမ်ႇဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၶတ်းၸႂ်ၵျိူဝ်းၸႃးၶႃႈ ၸိူဝ်းၸႃးယၢမ်ႈၶႂၢင်ႉယၢမ်ႈၽႃႇ ယၢမ်ႈပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႇတေႃႇၵၼ်ၵေႃႈ ယွၼ်းဢၼုမေႃးတၼႃႇသႃႇထုၸွမ်း တီႈမၢၵ်ႇႁူဝ်ၸႂ်ပီႈၼွင်ႉႁဝ်းၶႃႈ ႁူႉၸၵ်းပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႇ ပီႈၼွင်ႉႁဝ်းၶႃႈၵေႃႈ တေလႆႈယူႇလီမၢၵ်ႈမီး မၢၵ်ႈမီးလီပဵၼ်ၵတ်းယဵၼ် တူဝ်ႈတွၼ်းၵႂႃႇၼႃႈ ၸိူဝ်းၸႃးတိုၵ်ႉမီးၸႂ် ၶႂ်ႈၶႂၢင်ႉၶႂ်ႈၽႃႇ တေႃႇတၢင်းၽိတ်းတၢင်းပိူင်ႈ တၢင်းႁိူင်းတၢင်းၵိူင်း တၢင်းမိူၵ်ႈတၢင်းလိူင်ႇတေႃႇၵၼ်ၼႆၵေႃႈ ၶတ်းၸႂ်ၶႃႈ ပီႈၼွင်ႉႁဝ်းၶႃႈ ယႃႇပေသေလၢႆ ပီႈၼွင်ႉႁဝ်းၶႃႈ တႃႇတီႈတေၶႂၢင်ႉၽႃႇတေႃႇၵၼ်ၶႃႈ။ ပေႃးတေၶၢမ်ႇဝူတ်ႈၶၢမ်ႇၵႂၢမ်း ႁဵတ်းဝူတ်ႈႁဵတ်းၵႂၢမ်း တၢင်းတီႈဢမ်ႇလီတေႃႇၵၼ်ယူႇတႃႇသေႇ ဝတ်ႉတသင်ႇသရႃႇ ယူႇၵႂႃႇၵိၼ်ၵႂႃႇ မၼ်းၵေႃႈမီးတၢင်းတူၵ်းၼႃႈၶၢၼ်ၸႂ် ၸွမ်းမႃးယူႇတိၵ်းတိၵ်း ပဵၼ်ၼင်ႇၼႆၶႃႈ။ မီးႁၢတ်ႇၶၢဝ်းယၢမ်း ႁႂ်ႈမီးလႆႈ မီးၽွင်းယၢမ်းလႆႈၶႂၢင်ႉၽႃႇတေႃႇၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၽွၼ်းလီတီႈလႆႈပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႇၵၼ်ၼႆႉၵေႃႈ ႁႂ်ႈမျႃႉႁႂ်ႈထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ တီႈလႆႈၶႂၢင်ႉၽႃႇပၼ်ၵၼ်လႆႈၼႆႉၵေႃႈ ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး ႁႂ်ႈလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ မီးပၵ်းပိူင်လႆႈယိူင်းမၢႆ ၸမ်ၵႆတၢၼ်လႂ်ၵေႃႈ ႁႂ်ႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေး တင်းၽူဝ်တင်းမေး လႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈယွၼ်းပၢင်း ယွၼ်းၽိတ်ႈယွၼ်းမွၵ်ႇ ယွၼ်းလၢတ်ႈယွၼ်းၵၢဝ်ႇ ထိုင်ပီႈၼွင်ႉဢမျႃးႁဝ်းၶႃႈ ၶႅၼ်းတေႃႈၸွႆႈၵၼ်ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ႁႂ်ႈလႆႈၽိတ်ႈပၢင်းဢဝ်တၢင်းလႅင်းပၢင်း ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉထွၼ်ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တူဝ်ၸရိူၵ်ႈ ၶိူင်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢႃႇ ၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸိမ်ႇမၼ်ႇတႃႇၼႃႇရီႇ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼ တၢင်းလီၵွင်မူႇၵုသူဝ်ႇ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၸၢတ်ႈပၢၼ်ၵူၼ်း လႆႈႁဵတ်းတၢင်းသၢင်ႈပွင် လႆႈၵျၢင်ႉလႆႈၵမ် လႆႈၼပ်ႉယမ် ၼင်ႇႁိုဝ်ပီႈၼွင်ႉတႆး တေလႆႈပွင်ႇၸႅင်ႈလႅင်း ၼႂ်းပရိယတ်ႉတိသႃႇသၼႃႇ ပฏิပတ်ႉတိသႃႇသၼႃႇ ပฏิဝေႇထသႃႇသၼႃႇ ၼႂ်းၵမ်ႇၽႃႇ လေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ လႆႈၵျၢင်ႉလႆႈၵမ် လႆႈၼပ်ႉယမ်ၵေႃႈ ၶႅၼ်းတေႃႈပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉ ႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ ၸိူဝ်းၸႃႉလႆႈတႆႈတဵၼ်းၼင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉဢေႃႈ ၵွပ်ႈပိူဝ်ႈဝႃႈ ပဵၼ်လိူၼ်လပ်းၼႆလႄႈ လိူၼ်လပ်းၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈၵၼ်ဢေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ လပ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ လိူၼ်လပ်းၸိူဝ်ႉၶိူဝ်းတႆး ပိူၼ်ႈတေလႄႇၵၼ် သၢႆၶူၼ်ႁူဝ်ပႅတ်ႇ လွႆးၵဵဝ်ႇဢၼ်ၵဵဝ်ႇပိူဝ်ႇပႅတ်ႇမူၼ်း မႄးၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပိူၼ်ႈတေလႄႇၵၼ် တႆႈဢၢင်ႇတႆႈတဵၼ်း တႆႈတဵၼ်းတႆႈဢၢင်ႇ ၵမ်ႈၼမ်ၼမ် ပိူၼ်ႈလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ မိူဝ်ႈၼႆႉ ၵူဝ်းၵႆႇၽႂ်ၸပ်းတဵၼ်းတႆႈ လႆႈလီၼႃႇၶႃႈ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တႃႇဝုၼ်ႇပုၼ်ႈၽွၼ်း တႆႈပႅတ်ႈမိူဝ်ႈၼႆႉ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇသေလႄႈ တႆႈဢဝ်ၶိုၼ်းယွၼ်းပဵၼ်သွၵ်ႉၵျႃး ဝၼ်းသုၵ်း တီႈ 20 လိူၼ် 5 မႂ်ႇ ၶိုၼ်ႈ 2 ၶမ်ႈ ပီႈၼွင်ႉႁဝ်းၶႃႈ။ ပၢႆပေႃး ပီႈၼွင်ႉၵူၼ်းထႆး ပိူၼ်ႈတႆႈပႅတ်ႈၵၼ်မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းသုတ်းသဵင်ႈ ပီပိုင်ႈပီဢိင်ပိူၼ်ႈ တီႈပဵၼ်ပီငူးဢွၼ်ႇ ပီႈၼွင်ႉတၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေမိူဝ်ႈၽုၵ်ႈၵႂႃႇၵေႃႈ တေၶဝ်ႈၵႂႃႇၼႂ်းပီမႃႉၶွင်ပိူၼ်ႈယဝ်ႉ။ ၵူၺ်းၼႃႇဝႃႈ ပီႈၼွင်ႉတႆးႁဝ်း ပီႈၼွင်ႉယူၼ်း ပီႈၼွင်ႉၵူၼ်းမိူင်း ၶႄႇၶၢင်ယၢင်းတႆး ၸႃႉၸိူဝ်းၼႆႉၶႃႈ ပီႈၼွင်ႉတႆးလိုဝ်ႉ တႆးၶိုၼ် တႆးယူၼ်း ပိူၼ်ႈတေလႅၵ်ႈလၢႆႈၽွမ်ႉၽဵင်ႇၵၼ်တင်းပီႈၼွင်ႉတႆး ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ဝၼ်းသၢင်းၵျၢၼ်ႇၶိုၼ်ႈယဝ်ႉၼႄႇ ပီမႃႉၸင်ႇၵွႆႈမႃး ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ပိူၼ်ႈၵေႃႈတႆႈပႅတ်ႈၵၼ်တင်းၼမ် တႃႇတီႈတေတႆႈဢဝ်ၶိုၼ်း ယွၼ်းပဵၼ်သွၵ်ႉၵျႃး ဝၼ်းသုၵ်း တီႈ 20 လိူၼ် 5 မႂ်ႇ ၶိုၼ်ႈ 2 ၶမ်ႈ ပဵၼ်ၼင်ႇၼႆၶႃႈ။ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတေႃႇႁူးၶႃႈ ဝၼ်းပုတ်ႉ တီႈ 18 ၼႂ်းလိူၼ်ႁူၺ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 15 ၶမ်ႈ မိူဝ်ႈၼႆႉ ပဵၼ်ဝၼ်းလိူၼ် 4 လပ်း လိူၼ် 4 သုတ်းသဵင်ႈ ၼႂ်းဝၼ်းမိူဝ်ႈၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵၢမ်ႇ ပႂ်ႉထႃႈႁပ်ႉၶၢမ်ႇဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈ ပိၼ်ႇၸသီႇလ ႁႃႈပႃးၸွမ်းၵၼ်ၶႃႈ။ လိူၼ် 4 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈ ပူၵ်းတင်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ၶၢဝ်းဝၼ်းဢၢင်ႇၵႃႇ တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လိူၼ် 4 ၸွင်ႇလႆႈ လီၵူဝ်းၵႆႇတႆႈၼႃႇၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်မႃး လိူၼ် 5 ပဵၼ်ပီမႃႉၶၢမ်ႇၵူၼ်းဝၼ်းႁႅင် ပေႃႈၸေးလေး ပဵၼ်လိူၼ်မႃႉၶၢမ်ႇၵူၼ်းဝၼ်းႁႅင်ဢေႃႈ။ ပဵၼ်လိူၼ်မႃႉၶၢမ်ႇၶွင်ၵူၼ်း ၵျႃႉတေႉလႄႈ ၸၼေႇၽတ်းလႄႈ သဝ် သဝ်လႄႈၽတ်း ၶၢဝ်းတေတႆႈတဵၼ်းၼႂ်းလိူၼ် 5 လူး ၸွင်ႇလႆႈ လီၵူဝ်းၵႆႇတႆႈၼႃႇၼေႃႈ။ ၵူၼ်းၸိူဝ်းၸႃႉ ပဵၼ်လိူၼ်မႃႉၶၢမ်ႇသေတႃႉၼႆၵေႃႈ ၵူဝ်းၵႆႇတႆႈလႆႈ ၵူၺ်းၼႃႇဝႃႈ တေတႆႈလႆႈဝၼ်းလႂ်ၼၼ်ႉၵေႃႈ ၸွမ်းၼဵၵ်းတိတ်းတၢမ်းထွမ်ႇငိၼ်း ၵူႈမိူဝ်ႈၵူႈဝၼ်း ဝႃႈဝၼ်းလႂ်လီ ဝၼ်းလႂ်ထုၼ်း တႃႇတီႈတေၽႆးၸပ်းတဵၼ်းတႆႈလႆႈ။ ယဝ်ႉၵေႃႈ ပွၵ်ႈတႃႇႁူးၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ၶႃႈ ႁဵတ်းပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတႃႇႁူးၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လွင်ႈလဵင်ႉၸဝ်ႈတီႈလႄႈ တၢင်ႇသွမ်းတေႃႇ ၵေႃႉမဵဝ်းၵၼ်ၶႃႈ။ တၢင်ႇသွမ်းတေႃႇ ၶိူဝ်းတႆးႁဝ်း လိူၼ်မႂ်ႇ 8 လိူၼ်မႂ်ႇ 8 ၶမ်ႈ ဝၼ်းသိၼ်ဝၼ်းၽြႃး 8 ၶမ်ႈ လိူၼ်လွင်ႈ 8 ၶမ်ႈ လိူၼ်မူၼ်း လိူၼ်လပ်း ၸိူဝ်ႉၶိူဝ်းတႆးႁဝ်း ပိူၼ်ႈတေလႆႈတၢင်ႇသွမ်းတေႃႇ တီႈၶဵင်ႇၽြႃး ၸၢၼ်းႁိူၼ်း လူတ်ႉလႃးၵႃးၶီႇ ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸႃႉၸိူဝ်းၼႆႉၼၼ်ႉ ပိူၼ်ႈႁွင်ႉဝႃႈသွမ်းတေႃႇ။ ၼႂ်းသွမ်းတေႃႇၼၼ်ႉ ပိူၼ်ႈတေလႆႈမီး ဢေႃႇၸႃႇဢႃႇႁႃႇရ မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ၵႃႈၼၼ်ႉၵူၺ်း တေဢမ်ႇလႆႈမီးၶွင်လိပ်းၶွင်ၶဵဝ်။ ၵူၺ်းၼႃႇဝႃႈ ပေႃးႁဝ်းလဵင်ႉၸဝ်ႈတီႈ ၸဝ်ႈတီႈဢၼ်ဝႃႈၼၼ်ႉၵေႃႈ မွင်ပွၵ်ႈၵေႃႈ လူဝ်ႇမိူၵ်ႈလူဝ်ႇၵျၢမ်းလူး လူဝ်ႇၵႅတ်ႇၶႄပၼ် ဢမ်ႇႁႂ်ႈ ၸိူဝ်းၸႃႉ ပဵၼ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ဢမ်ႇႁႂ်ႈမႃးယႃႉတဝ်ၵဝ်း ဢုတ်ႉၸႃႇပိတ်ႉၸေး ႁိူၼ်းယေး ၼႃႈႁိူၼ်းႁဝ်း။ ပေႃးၸိူင်ႉၼင်ႇၼၼ် ပေႃးပဵၼ်ၸဝ်ႈတီႈ ပိူၼ်ႈတေလႆႈၵိၼ်ၶွင်လိပ်းၶွင်ၶဵဝ် ပီႈၼွင်ႉႁဝ်းၶႃႈၼေႃႈ။ ၶွင်လိပ်းၶွင်ၶဵဝ်ၵေႃႈ လူဝ်ႇၵိၼ်လူဝ်ႇသုင်းၵၼ် ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ သွမ်းတေႃႇၼၼ်ႉ တေဢမ်ႇလႆႈမီးၶွင်လိပ်းၶွင်ၶဵဝ် တေဢမ်ႇလႆႈမီးၼိူဝ်ႉမီးပႃ ပဵၼ်ၼင်ႇၼႆဢေႃႈ။ မိူၼ်ၼင်ႇပွၵ်ႈတႃႇႁူးမိူဝ်ႈၼႆႉ ပိူၼ်ႈလဵင်ႉၵၼ်ၶႃႈ တၢင်ႇသွမ်းတေႃႇလီတၢင်ႇ ပဵၼ်ဝၼ်းသိၼ်ဝၼ်းၽြႃး မိူဝ်ႈၼႆႉဢေႃႈ။ မိူဝ်ႈၼႆႉ တၢင်းတိမ်ႇလီၶႃႈ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈႁေႃၶမ်းလူင်ၶႃႈ၊ ဢမ်ႇလီႁဵတ်းပွႆးယႂ်ႇပွႆးလူင်ၼႂ်းႁေႃၶမ်း၊ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီပႃး၊ ဢမ်ႇလီမီးမႃႇသႃႇပၢင်သွမ်းၽင်ၽီၽဝ်ၽီၶႃႈ။ ၽႂ်လႆႈပူၼ်ႉမႃႇသႃႇမိူဝ်ႈၼႆႉ ႁဵတ်းၵႂႃႇႁဵတ်းမႃး ဢူဝ်း ပေႃႈထဝ်ႈႁဝ်း မႄႈထဝ်ႈႁဝ်းၼေႃႈ ပေႃႈမႄႈႁဝ်းၼေႃႈ လူႉႁၢႆတၢႆပႅတ်ႈ လုၵ်ႈလၢင်းလုၵ်ႈလၢၼ်ၼေႃႈ ၸိူင်ႉၼင်ႇႁိုဝ် မၼ်းလႆႈၵိၼ်ႁိုဝ်ၼေႃႈ ဢမ်ႇလႆႈၵိၼ်ႁိုဝ်ၼေႃႈ ၸႃႉၸိူဝ်းၼႆႉ ဢမ်ႇၶိုၼ်းၶဝ်ႈမႃးၽၼ်ႁၼ် ၵေႃႉတီႈပဵၼ်ယႃႇတိၵႃႇ တီႈယူႇၼႂ်းမိူင်းၵူၼ်းႁေပွၵ်ႈ ၵွပ်ႈသင်လႃႇ ၵွပ်ႈပိူဝ်ႈၽီပိူၼ်ႈဢဝ်ၵႂႃႇၵိၼ် ၽီပိူၼ်ႈဢဝ်ၵႂႃႇသိူင်ႇၼၼ်ႉၼေႃႈ။ ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ၊ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉၵေႃႈ ၶုၵ်းၸႂ်လႆႈထူၼ်ႈၼေႃႈ။ ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ် ပေႃႈမႄႈတၢႆပႅတ်ႈလုၵ်ႈလၢင်း လုၵ်ႈလၢင်းတၢႆပႅတ်ႈပေႃႈမႄႈ ပေႃႈထဝ်ႈမႄႈထဝ်ႈတၢႆပႅတ်ႈလုၵ်ႈလၢၼ် ၸႃႉၸိူဝ်းၼႆႉ လုၵ်ႈလၢၼ်ၶုၵ်းၸႂ်လႆႈၶႆႈၸႂ်ထိုင် ပိူၼ်ႈၵႂႃႇတၢင်းပုၼ်ႉ ပိူၼ်ႈပဵၼ်ၼင်ႇႁိုဝ် ၸွင်ႇပိူၼ်ႈလႆႈၵိၼ်လႆႈၼုင်ႈလႆႈဝႆႈ ဢမ်ႇႁူႉၼေႃႈ၊ ၶႂ်ႈလူႇၶႂ်ႈၵၢပ်ႈ ၶႂ်ႈဢၢပ်ႈပၼ်ဢၼ်ၼၼ်ႉဢၼ်ၼႆႉ ၼၼ်ႉၼေႃႈ။ ပေႃးၵႂႃႇၺႃးဝၼ်းၽီၵိၼ်ၽီၵေႃႈ မၼ်းလႆႈပွင်ႇၸႅင်ႈလႅင်းၵၼ်ၶႃႈ မိူင်းၽီလႄႈမိူင်းၵူၼ်း ယူႇၽႂ်ယူႇမၼ်းၼေႃႈ။ ၽီၵွပ်ႈပိူဝ်ႈဝိၺိၺ်ႇ ပိူၼ်ႈဢဝ်ၵႂႃႇသိူင်ႇပႅတ်ႈယဝ်ႉ ၼၼ်ႉၼေႃႈ၊ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈထိုင်ဢမ်ႇလႄႉၵၼ် ယွၼ်းသပ်းလႅင်းၼႄပၼ်ၼင်ႇၼႆၶႃႈ ပီႈၼွင်ႉမိူင်းၽၢင် တီႈလႆႈတွင်ႈထၢမ်ၵၼ်မႃးၼေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၼႂ်းဝၼ်းမိူဝ်ႈၼႆႉ ပိူၼ်ႈၵေႃႈဢမ်ႇလႄႉၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႉ တေၸႃႉႁဵတ်းႁႅၵ်ႈ ၵူၺ်းၼႃႇဝႃႈ တေလီတေမျၢတ်ႈ တေတူဝ်းတေတွၼ်းၵႂႃႇၼႃႈ တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၵႁႃ သပ်ႉပဢုပတ်ႉထဝႃ ဝိၼႃႇသၼ်ႇတု ႁႂ်ႈမၼ်းလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ၼႂ်းဝၼ်းမိူဝ်ႈၼႆႉ။ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း တေဢမ်ႇဝဝ်းတေဢမ်ႇမွင် ထုၵ်ႇထွင်ႇယူႇၼႂ်းဢႃႇယွႆႇ ဢႃႇယုဢသၢၵ်ႈႁဝ်းၵႃႈႁိုဝ်သေတႃႉၼႆၵေႃႈ ၶတ်းၸႂ်ၵျိူဝ်းၸႃး ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ႁႂ်ႈမၼ်းလပ်းၵႂႃႇပႅတ်ႈ မွတ်ႇၵႂႃႇပႅတ်ႈ သဵင်ႈသုတ်းၵႂႃႇပႅတ်ႈ ၸွမ်းလိူၼ်လပ်း လိူၼ်သီႇလပ်း ၼႂ်းဝၼ်းမိူဝ်ႈၼႆႉၶႃႈ။ မိူၼ်ၼင်ႇ သပ်ႉပတုၵ်ႉၶႃ တုၵ်ႉၶၵူႈသမ်ႇၵူႈလွင်ႈ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ်တီႈႁဝ်းဢမ်ႇလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇ ဢပျၢတ်ႈတုၵ်ႉၶ ႁဵတ်းၼႅတ်ႈႁႃၼႅတ်ႈ ဢမ်ႇမျၢတ်ႈဢမ်ႇမၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတီႈပဵၼ်ဢၵုသူဝ်ႇ ၵူႈသမ်ႇၵူႈလွင်ႈ ႁႂ်ႈလပ်းႁႂ်ႈလႆ ႁႂ်ႈလွင်ႈၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ ၼႂ်းဝၼ်းမိူဝ်ႈၼႆႉၶႃႈ။ သပ်ႉပၽယႃ ယေႃးၵႃႇ ၵူႈသမ်ႇၵူႈလွင်ႈ ယေႃးၵႃႇတၢင်းၼႂ်းတၢင်းၼွၵ်ႈ ယေႃးၵႃႇပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းတပ်း ၸပ်းမႃးၼႂ်းပွတ်ႇ ၸွတ်ႇမႃးၼႂ်းပုမ်သေတႃႉၼႆၵေႃႈ ႁႂ်ႈမၼ်းႁူင်ႁၢႆမဝ်မၢင် ၶျေႃႉယွမ်းၵႂႃႇ။ သပ်ႉပဢၼ်ႇတရႃႇယႃ ဢၼ်ႇတရႄႇၽေးၶဵၼ် ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃပႆတၢင်း ၽေးလူင်းဢလၢင်း မီးဢမျၢတ်ႈၼမ်ႉတွၼ်း ၽေးတီႈမၼ်း ဢမ်ႇပၼ်တၢင်းၶိုၼ်ႈယႂ်ႇတူဝ်ႈတွၼ်း ႁႂ်ႈမၼ်းလႆႈႁူင်ႁၢႆ ယႃႇပေလႆႈမႃးၸမ်တူဝ်ၸႂ်ပၢႆးဝူၼ်ႉ။ ၵႂႃႇတႃပႆတၢင်း ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်လူင် ဢလၢင်းလွင်ႈလႂ် ႁႂ်ႈမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းလႆႈၶတ်းသီသုၵ်ႈသူၺ်ႇလၢင်ႉ ၵၢမ်ႇၸႃႇတႃႇဝႃႇသၼႃႇယဝ်ႉ ႁႂ်ႈမၼ်းႁိူဝ်ႈပိူင်သႂ်ၵႂႃႇၼႃႈ။ သပ်ႉပၵႁႃ တီႈယူႇတီႈၵိၼ်တီႈသဝ်း တီႈႁိူၼ်းတီႈယေး ဢုၵ်ႉၸႃႇပိၵ်ႉၸေးၶွင်ႁဝ်း ယႃႇပေလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ဢမ်ႇဝႃႈၽေးၼမ်ႉၽေးၼႂ်း ၽေးၽိၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမၢၵ်ႇမေႃႇထႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶႅမ်ႉလီၼႃႇ ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီလႆႈတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၽေးၼမ်ႉၽေးၼႂ်း ၽေးၽိၼ်းၽေးၾႆး ယႃႇပေလႆႈမႃးၸမ် တီႈႁိူၼ်းတီႈယူႇတီႈၵိၼ် ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး သပ်ႉပဢုပတ်ႉထဝေႃး ဢုပတ်ႉယႂ်ႇ ဢုပတ်ႉၼမ် ဢုပတ်ႉၵႆ ဢုပတ်ႉၸမ် ဢုပတ်ႉဢေႇ ဢုပတ်ႉၵူၼ်းတင်းၼမ်သေတႃႉၼႆၵေႃႈ ယႃႇပေလႆႈႁူပ်ႉထူပ်းထိုၵ်ႇၺႃး။ ဝိၼႃႇသၼ်ႇတု ႁႂ်ႈလႆႈဝိၼၢတ်ႈၵၢတ်ႈၵၢင်းၵႂႃႇၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၼ်ႇသႅၼ်ၽွမ်ႉ ယူႇၸၼႃႇ ၶႅမ်ႉလီၼႃႇ လိူၼ်လပ်း လႆတႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပေႃးမီးၸၢၼ်းႁိူၼ်း ဢၢပ်ႇတီႈၸၢၼ်းႁိူၼ်း ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း တၢင်းၵၢင်ဝၼ်းတူၵ်းလိၼ်ယဝ်ႉ တွင်ႈတေဢဝ်ၸိၵ်းႁူဝ်ႁဝ်း ႁႂ်ႈမၼ်းတိူဝ်ႉတူဝ်ႁဝ်း တင်းမူတ်းတင်းသဵင်ႈ ပဵၼ်ပုၼ်ႈၽွၼ်းလီၶႃႈ။ တႃႇဝုၼ်ႇပုၼ်ႈၽွၼ်း တူဝ်ၽႂ်ၸႂ်မၼ်း ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်း ၽူႈလႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၺႃးဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ ၶတ်းၸႂ်ၵျိူဝ်းၸႃးၵၼ်ၶႃႈ သၼ်ႇတႃႇၵၢင်ပႆ ၵၢင်ၸႂ်တီႈၽၢတ်ႇထၼႃႇ ႁႂ်ႈမၼ်းလႆႈၼင်ႇသၼ်ႇတႃႇၵၢင်ၸႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵျိူဝ်းၸႃးပၼ်တၢင်းဢယေးယႂ်ႇ ပဵၼ်ပီမႃႉၶၢမ်ႇဝၼ်းမႃႉၶၢမ်ႇၼၢမ်ႇၵၢမ်ႇဢုၼ်ႇပိူဝ်ႉ ပိူၼ်ႈၵတ်းၵျႃႉႁေပွၵ်ႈ လႆႈတႆႈယူႇတႃႇသေႇ မိူၼ်ၼင်ႇၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၼႂ်းပီငူးဢွၼ်ႇၼႆႉ 1387 ၶု ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဝၼ်းဢၢင်ႇၵႃႇ ဝၼ်းသဝ် ဝၼ်းၵၢၼ်း ဝၼ်းသဝ်ၼႆႉ ပိူၼ်ႈတႆႈပႅတ်ႈၵၼ်တင်းသဵင်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈတိုၵ်ႉၽွင်းယၢမ်းယူႇၼႂ်းၵႄႈၵၢင် ပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼမ်ႉၵမ်ႇဢူၼ်ပိူဝ်ႉယူႇ ပိူၼ်ႈလႆႈပရမတ်ႉထၢင်ႇလဵၵ်ႉထိူမ်လူင်ၶႃႈ။ ပၢႆဢမ်ႇပေႃးၸိူဝ်းၸႃႉႁၼ်တၢင်းဢယေးယႂ်ႇ ႁဝ်းပဵၼ်ၽူႈဢွၼ်ႁူဝ်ထူဝ်းတၢင်းၼႃႈႁိူၼ်းတႃယေးလူးၼႆႉ ႁႃလဵင်ႉလုၵ်ႈ ႁႃလဵင်ႉမေး ႁႃလဵင်ႉၼႃႈႁိူၼ်းတႃယေးလူးၼႆႉ ဢဵၼ်ႁႅင်းၵေႃႉလဵဝ် ၵေႃႉပႂ်ႉထႃႈမၼ်းပဵၼ်ၵဝ်ႈပဵၼ် 10 တီႈတႃႇတီႈတေလႆႈၵိၼ်လႆႈယမ်ႉ လုၵ်ႈလၢင်းတႃႇတီႈတေလႆႈႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆးပိူၼ်ႈႁၼ်တၢင်းဢယေးယႂ်ႇ ၼင်ႇႁိုဝ်တေလႆႈႁႃလဵင်ႉ ႁႂ်ႈမၼ်းလႆႈၼမ်သေဢွၼ်တၢင်းသေၵဝ်ႇ ၵၢမ်ႇၸတႃႇဝႃႇသၼႃႇပိူၼ်ႈၵေႃႈ ၶတ်းသီသုၵ်ႈသူၺ်ႇလၢင်ႉ ၼင်ႇႁိုဝ်တေႁဵတ်းမႃးႁႃလႆႈ တၢင်းမႆႈတေ ၽၢတ်ႇတေယၢၼ် လွင်ႈၼႃႈၵၢၼ်ၼႃႈႁိူၼ်းတေၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းလႆႈၶတ်းသီသုၵ်ႈသူၺ်ႇလၢင်ႉ ၵႅတ်ႇၶႄႁႄႉၵင်ႈပၼ် ၼင်ႇႁိုဝ်ႁဝ်းတေဢမ်ႇလႆႈတူၵ်းတၢင်းလူႉသုမ်း တူၵ်းတၢင်းယုပ်ႈယွမ်း မိူၼ်ၼင်ႇတေယဵၼ်းၵႂႃႇပဵၼ်ပီမႃႉၶမ်ႈ ပေႃးပီၵေႃးၸႃႇလႅၵ်ႈလၢႆႈ ပေႃးငူးဢွၼ်ႇမိူဝ်း ပေႃးမႃႉမႃး တေႁူပ်ႉထူပ်းၺႃး ပဵၼ်ပီမႃႉၶမ်ႈ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႇႁူး ဝၼ်းပုတ်ႉ ၵၢင်ဝၼ်းသွၵ်ႉၵျႃႇ ဝၼ်းသုၵ်း မိူဝ်ႈၼႆႉ ပိူၼ်ႈၵေႃႈတႆႈပႅတ်ႈၵၼ်ၶႃႈ။ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝႃႈဝႆႉ ၶႅၼ်းသေဝႆႉဝႃႈ ၼၼ်ႉၼေႃႈ ၼင်ႇၵႂၢမ်းပူႇႁဝ်းၼၢႆးႁဝ်း ပေႃႈထဝ်ႈမႄႈထဝ်ႈပိူၼ်ႈတႅမ်ႈဝႆႉ။ ပေႃးဢမ်ႇလႆႈဝႃႈယဝ်ႉ ၵမ်းလိုၼ်းသုတ်းမႃး ပုၼ်ႉၼေႃႈ တူၵ်းသုမ်း တူၵ်းယၢပ်ႇ တူၵ်းၽၢၼ်မႃး ၵမ်းလိုၼ်းသုတ်း ဢဝ်လုၵ်ႈလၢၼ်ၵႂႃႇပႅတ်ႈဝၢၵ်ႇပႅတ်ႈဝိူဝ် ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၶႃႈ။ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ဝႃႈ မူၼ်ႉမႄးၵၢမ်ႇၸတႃႇဝႃႇသၼႃႇႁဝ်းယဝ်ႉ ၼင်ႇႁိုဝ်ႁဝ်းတေလႆႈပဵၼ်တီႈပိုင်ႈဢိင်ဢႃးၵူဝ်း မီးတၢင်းႁိူဝ်ႈပိူင်ႈသႂ်ၶမ်ႈၼႂ် လႆႈပဵၼ်ၸွင်ႈၽိူၵ်ႇထီးငမ်းမုင်းငမ်းပၼ်လုၵ်ႈလၢၼ် မီးတၢင်းတဵတ်ႈယဵၼ်သေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး မီးတၢင်းလၵ်းလႅမ် ႁူႉၸၵ်းလွၵ်းလၢႆးလွၵ်းလဵၼ်း တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶႅမ်ႉလီၼႃႇ မူၼ်ႉမႄးၵၢမ်ႇၸတႃႇဝႃႇသၼႃႇယဝ်ႉ ႁဝ်းတေဢွၼ်ႁူဝ်ထူဝ်းတၢင်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ဢမ်ႇလႆႈဢဝ်ၼႃႈႁိူၼ်းတႃယေး တၢင်းၽူဝ်တၢင်းမေး ၶီႈတူၵ်းႁူၺ်ႈတူၵ်းလွႆၵႂႃႇတိၵ်းတိၵ်း ၼၼ်ႉၼေႃႈ။ ၸေႇတၼႃႇပဵၼ်ၼင်ႇၼႆ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆး လႆႈၵျၢင်ႉလႆႈၵမ်လႆႈၼပ်ႉယမ် ၼႂ်းသဵၼ်ႈတၢင်းသၢႆ မႁႃႇမဵတ်ႉတႃႇယႂ်ႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶိုင်ပွင်ပၼ်ယဝ်ႉ ယဝ်ႉယႃႇၶီႈၶျႃႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ႁၢင်လူင် သၼ်ပူလူၺ်း ၼွင်ၵႅဝ်ႈၶႃႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈ တီႈၼၼ်ႈၶႃႈ။ ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ဢေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ဢေႃႈ ၵႂႃႇပူႇၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ၸႆးပရႃးၵၢၼ်ႇ မိူင်းၽၢင်ဢေႃႈ။ ၵႂႃႇပူႇၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ မႄႈဢၢႆးဢေႃႈ။ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ဝၼ်းတႆးဢဝ်ၶိုၼ်း ပွင်လေႃးၵၼ်ၸွင်ႇလႆႈ လႆႈၶႃႈ။ ဝၼ်းတႆးဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ်ၶႃႈ။ တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ တႅမ်ႈထႅဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ။ ဝၼ်းၼၼ်ႉ တဵၼ်းၸုမ်ႇမႂ်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူဝ်းၵႆႇ ၽႂ်ၸပ်းတဵၼ်းတႂ်ႈ ၵၢင်ၼႂ်လႆႈ ၵၢင်ၶမ်းလီ၊ ၵူဝ်းၵႆႇ ၽႂ်ၸပ်းတဵၼ်းတႂ်ႈ ၼႃႈၶဵင်ႇၽြႃး ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈၼေႃႈ။ ပီႈၼွင်ႉတၢင်းမႄႈဢၢႆ ပီႈၼွင်ႉတၢင်းတႃႈတွၼ်း ၵႂႃႇပူႇၸေႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈႁိူၼ်းၶူးၽၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ တႃႇတီႈတေတႆးဢဝ်ၶိုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 လိူၼ် 5 မႂ်ႇ ၶိုၼ်ႈ 2 ၶမ်ႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈ ပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတၢင်းပဵင်းလူင် လၵ်းတႅင်ႇၼေႃႈ ဢူဝ်ႈ တေတႆးပၼ်လုၵ်ႈၶႃႈ မိူဝ်ႈလဵဝ် လုၵ်ႈႁဝ်းယူႇလီမၢၵ်ႈမီး ပႄႉတူဝ်ၵူႈၵေႃႉ ပေႃႈၸေးလေး ပူႇၸေႃႇတႆးမႃးလႆႈ 9 ပီပၢႆဢေႃႈ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႇ မိူင်းထႃး ပၢင်ၵမ်ႇၵေႃႇ ဢႃႇၵူဝ်း မႃးပူႇၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆးမႁႃႇထၢတ်ႈဢေႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ် ပိူၼ်ႈၽုၺ်ႇသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈယဝ်ႉ တီႈၵဝ်ႇၼၼ်ႉၼေႃႈ မိူဝ်းပူႇၸေႃႇလႆႈယဝ်ႉ ၶိုင်ပွင်ပၼ် ၸေႇၸုင်ႇယဝ်ႉၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ပေႃႈ ပိူၼ်ႈတၢႆပႅတ်ႈၼၼ်ႉ ပိူၼ်ႈၸပ်းၽၢႆႇလႂ် ၽၢႆႇလႂ်ၵႂႃႇၼၼ်ႉပေႃႈ။ ၸပ်းၽၢႆႇသၢႆႉမႃးႁႃၽၢႆႇၶႂႃဢေႃႈလုၵ်ႈ။ ၸပ်းလႅမ်ႈၸေႈလိူင် မႃးႁႃၸေႈၽိူၵ်ႇလုၵ်ႈၼေႃႈ။ ဢေႃႈ။ ၵႂႃႇပူႇၸေႃႇမႃးၼႄႇလုၵ်ႈ။ ဢေႃႈ လုၵ်ႈၵႂႃႇပူႇၸေႃႇမႃးမိူဝ်ႈၵႆႈဢေႃႈ။ တီႈလႂ်လႃႇ။ တီႈၵႅင်းသီႇသဝၢႆးဢေႃႈ။ ဢေႃႈ လႆႈ လႆႈ လႆႈလုၵ်ႈၼႃႇ။ ဢေႃႈ။ ဢေႃႈၶႃႈလုၵ်ႈ ယိၼ်းလီလုၵ်ႈ။ ဢေႃႈၶႃႈ။ မႂ်ႇသုင် ဝၢင်းသၢႆပၼ်ဢိတ်းလုၵ်ႈ မီးသၢႆသွၼ်ႉလုၵ်ႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ မိူဝ်ႈၼႆႉၶႃႈဝႃႈ ၶႂ်ႈတႆႈတဵၼ်း တႆႈပႅတ်ႈ မိူဝ်ႈၼႆႉယင်းလီၶႃႈၼၼ်ႉ။ ၸႅမ်ႈၼႃႇ ၸႅမ်ႈၼႃႇလုၵ်ႈ။ မိူဝ်ႈၼႆႉတႆႈပႅတ်ႈ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ လႅမ်ႈၸေႈၽိူၵ်ႇဝႆႉၽၢႆႇၶႂႃၼႃႇလုၵ်ႈၼႃႇ။ ဢေႃႈၶႃႈ ပေႃႈ ဢၼ် ဢၢပ်ႇၼမ်ႉမၢၵ်ႇဝၢၼ် မႃးဢၢၼ်ႇပႃး။ ဢေႃႈၶႃႈ ဢၼ်ယဝ်ႉဝႃႈ ဢၼ်တီႈၼိူဝ်ၶဵင်ႇၽြႃးၶႃႈ ဢၼ်သမ်ႉဢဝ်တဵၼ်းႁွမ်ဝႆႉလၢႆ လူႇလၢႆလႅမ်ႈ။ ၼႃႈၶဵင်ႇၽြႃးသၢမ်လႅမ်ႈၶႃႈ တီႈၸဝ်ႈတီႈႁႃႈလႅမ်ႈလုၵ်ႈ။ ဢေႃႈ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ၶႃႈၵႂႃႇပုၵ်ႈၸေႃႇမိူဝ်ႈဝႃးမႃး တီႈယၢင်ႇၸိတယႃး သိင်ႇၵိူဝ်း တီႈမႄႈၼႃႉၶႃႈ။ တီႈမႄႈၼႃႉ တီႈၵဵင်းလၢဝ်ၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ယူႇလီမၢၵ်ႈမီးၼႃႇလုၵ်ႈၼႃႇ။ ၶႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဝႃႈႁႄႇလူဝ်ႇ။ ၶႂ်ႈထၢမ် ဢေႃႈ လုၵ်ႈၶႂ်ႈထၢမ်ဝႃႈ တႃႈၶီႈလဵၵ်း ၸွင်ႇမီးတီႈပုၵ်ႈၸေႃႇတဵၼ်းၼႆဢေႃႈ။ ပေႃးလီၶႂ်ႈဝႃႈ ပုၵ်ႈၸေႃႇတဵၼ်းၼႆ။ ပေႃးတၢင်းၼႂ်းတႃႈၶီႈလဵၵ်း ဢမ်ႇပႆႇမီးၶႃႈ၊ မီးတၢင်းလၢၼ်ႉၶွင်ၼႂ်းမႄႈသၢႆ တီႈႁိူၼ်းပႃႈဢုလႆး ပေႃႈလုင်းဢွၼ်ႇ သၼ်ၶမ်းၶီႇ သွႆး 7 ၼေႃႈ။ ဢေႃႈ ယင်းမၢႆၽူင်းတၢင်ႇလႆႈၵေႃႈ ဢမ်ႇႁူႉၶႃႈၼေႃႈ။ ပေႃး ၵမ်း ဢေႃႈ ၵမ်းတေထူဝ်းမိူဝ်းလၢတ်ႈလုၵ်ႈ ၵႅပ်ႉၼိုင်ႈ သွၵ်ႈႁႃၵမ်းၼႃႈ။ ဢေႃႈ ဢေႃႈ ဢေႃႈ။ ၶႃႈ ၶႃႈ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ဢေႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ တဵၼ်းပေႃႈႁဝ်းၼႆႉ တၢႆလႆႈမိူဝ်ႈၼႆႉၶႃႈၼႃႈ။ ဢေႃႈ ၶႃႈ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃ ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တီႈလႆႈၸွမ်းတဵၼ်းမႃး ဢၼ်တီႈလႆႈမႃးၸွမ်းတဵၼ်းၼၼ်ႉၼႃႈ လုၵ်ႈၼႃႈ။ ဢေႃႈ။ ဝိၼ်ဝၢႆႇၼႃႈ ၵႂႃႇတၢင်းတူၵ်းၼႆၼေႃႈ။ လုၵ်ႈၵႂႃႇပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ၸေႃႇမႃးတီႈလုင်းဢူဝ်ႇ ၼူၼ်းပူႇရီႇဢေႃႈ။ ဢေႃႈ တီႈၸၢႆးဢူဝ်ႇ ၼူၼ်းပူႇရီႇ။ ဢေႃႈ ဝိၼ်ဝၢႆႇၼႃႈ ၵႂႃႇတၢင်းတူၵ်းၶႃႈ မိူဝ်ႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၼေႃႈ။ ဢေႃႈ။ ဢေႃႈ ဢေႃႈ ၶႃႈ။ ဢၼ်ၸေႈၽိူၵ်ႇဝႆႉၽၢႆႇသၢႆႉၼႆၶႃႈၼေႃႈ။ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃ လုၵ်ႈ မိူဝ်ႈၼႆႉ။ ဢေႃႈ ၸေႈၽိူၵ်ႇဝႆႉ ၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃ လုၵ်ႈ မိူဝ်ႈၼႆႉၼေႃႈ။ ဢေႃႈ။ ဢေႃႈၶႃႈ လုၵ်ႈ။ တႃႇလၢႆမူင်းၶႃႈၼၼ်ႉၵေႃႈ။ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၶႃႈဢေႃႈ။ ဢေႃႈ ၶႃႈ ၶႃႈ တူင်ႇၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ ၶႃႈ။ သုင်။ သုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်ၶႃႈဢေႃႈ။ မိူဝ်ႈၼႆႉ တႆႈတဵၼ်း။ ဢေႃႈ တႆႈပႅတ်ႈ တၢင်းၶမ်ႈ ၸွင်ႇလႆႈလႆႈႁႃႉၼႆ တႆႈ လႆႈလီဢေႃႈ။ 7 မူင်း 9 မိၼိတ်ႉၶႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼႃႈ။ ၸေႈလိူင်ဝႆႉၽၢႆႇသၢႆႉၼႆႉၼေႃႈ။ ဢေႃႈၶႃႈလုင်း။ လႄႈၵေႃႈ 7 မူင်းၵၢင်ၶမ်ႈႁႃႉၼေႃႈ။ ဢေႃႈၶႃႈ 7 မူင်း 9 မိၼိတ်ႉ ၵၢင်ၶမ်ႈၼေႃႈ။ ပုၵ်ႈၸေႃႇလႂ်မႃးၶႃႈလႃႇလုင်း။ တီႈၼႃႈဝတ်ႉၼမ်ႉႁူးဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ လႆႈလီ ဢၢပ်ႇၼမ်ႉမၢၵ်ႇၶွၼ်ႇ မႃးႁၼ်ပႃးၼႃႈ။ ဢေႃႈၶႃႈ။ မႂ်ႇသုင်။ ၶႃႈ မႂ်ႇသုင်ၶႃႈ။ သုင်ၶႃႈ။ ဢေႃႈၶႃႈ။ ၶေႃႈၸႂ်လႄႈၶႃႈ။ ဢေႃႈ ၶႃႈ ပဵၼ်ၵူၼ်းဝၼ်းပုတ်ႉၶႃႈ တေတႆႈလႆႈဝၼ်းလႂ်ၶႃႈ။ မိူဝ်ႈၼႆႉ တႆႈလီၼႃႇၶႃႈ။ လိူၼ် 4 လပ်း တႆႈပႅတ်ႈ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၶႃႈၼႃႈ။ ၵႂႃႇပုၵ်ႈၸေႃႇတီႈလႂ်မႃးလႃႇ။ ၵႂႃႇတီႈမဵၵ်ႉၶၸၢၼ်းၶႃႈ။ တီႈလႂ်လႃႇၼၼ်ႉ။ ၵႂႃႇတီႈၸုၵ်းသီလႅင်လႅင်ၼၼ်ႉၶႃႈ။ လႆႈ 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 ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼႃႈ။ 7 မူင်း 9 မိၼိတ်ႉ ၶမ်ႈၼႆႉၼေႃႈ။ ဢေႃႈ ဢေႃႈ လႄႈၵေႃႈ တႆႈဢဝ်ၶႃႈလူး။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 ၶႃႈဢေႃႈ။ လိူၼ် 5 မႂ်ႇၶိုၼ်ႈ 2 ၶမ်ႈၼေႃႈ။ ဢေႃႈ။ ဢေႃႈၶႃႈလုင်း။ ၶႃႈ။ မႂ်ႇသုင်လုင်း ယိၼ်းလီၶႃႈ ၶႃႈ။ မႂ်ႇသုင် မႂ်ႇသုင်ၶႃႈ။ ဢေႃႈ ပေႃႈၸဝ်ႈလႄႈၶႃႈ မိူဝ်ႈၵႆႈၶႃႈ လိုမ်းထၢမ်မႃး ဝၼ်းလုၵ်ႈဝၼ်းၽတ်းၼႆႉ ပဵၼ်လိူၼ်လႃႈတၢမ်ႇ လိူၼ် 5 ၼႆႉ တႆႈဢဝ်လႆႈ။ တႆႈလီ တႆႈလီၶႃႈ တႆႈလီၶႃႈ။ မၼ်းပဵၼ်သၢႆမႁႃႇမႅတ်ႉတႃႇၼေႃႈ လုၵ်ႈၼေႃႈ။ ဢေႃႈ တႆႈပႅတ်ႈ တႆႈဢဝ်ၵေႃႈ လႆႈမိူၼ်ၵၼ်မူတ်းၶႃႈၼေႃႈ။ ဢူဝ်ႈ ၶႅမ်ႉၼႃႇ ၶႅမ်ႉၼႃႇ ယႃႇပေၵမ်ႉၸႃႇတႃႇႁဝ်း မၼ်းပဝ်ႇမၼ်းမွင် ယႃႇပေႁႂ်ႈမၼ်းဢူၼ်ႈမၼ်းပိူဝ်ႉၼေႃႈ။ ႁဵတ်းသင် ယႃႇပေႁႂ်ႈလႆႈႁိူဝ်ႉသုမ်းလၢႆၼႃႇ။ ဢေႃႈ ၶႃႈ ၶႃႈ။ ပဵၼ်လုၵ်ႈဝၼ်းတၢင်းလူၺ်ႈ ၵပ်းလုၵ်ႈဝၼ်းၽတ်းၼႆႉ တႆႈၸွမ်းၵၼ်ၵေႃႈလႆႈၶႃႈၼေႃႈ ပေႃႈၼေႃႈ။ လႆႈ ဝၼ်းတႆႈဢဝ်လႆႈၶႃႈ။ ၵူၺ်းၼႃႇ ဝၼ်းတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၼႃႇ။ ဢေႃႈ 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 ပေႃးဝႃႈတႆႈဢဝ်ၼႆ ၸုမ်ႇလဵဝ်ၶႃႈၼေႃႈ၊ ပေႃးတႆႈပႅတ်ႈၼႆ ၸုမ်ႇၽႂ်ၸုမ်ႇမၼ်း ႁဵတ်းၼၼ်ၶႃႈၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉၶႃႈဢေႃႈ။ ဢေႃႈ ဢေႃႈၶႃႈ ၶႃႈ တႆႈဝၼ်းလဵဝ်ၵၼ်ၵေႃႈလႆႈၶႃႈၼေႃႈ။ ဢူဝ်ႈ ၶႅမ်ႉၼႃႇလုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းလီၶႃႈ ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ လုၵ်ႈၶႂ်ႈယွၼ်းထၢမ်ဝႃႈ ပေႃးတေဢူၼ်းလူတ်ႉ ဢဝ်သႂ်ႇပဵၼ်ၸိုဝ်ႈႁဝ်းၼႆႉ တေပဵၼ်ဝၼ်းလႂ်လီၶႃႈၼေႃႈ။ ၵူၼ်းဝၼ်းပုတ်ႉၼႆႉ ပဵၼ်ဝၼ်းသဝ်ဢေႃႈ။ တၢင်းလႂ်ၵၼ်လႃႇၼႆႉ။ ယူႇတၢင်းသၼ်သၢႆး ပႃႇမိူတ်ႇၶႃႈ။ ဢေႃႈ ပႃႇမိူတ်ႇ ၵဵင်းမႆႇၼႆႉႁႃႉၼႄႇ။ ဢေႃႈၶႃႈ မႅၼ်ႈယဝ်ႉၶႃႈ။ ပီႈၼွင်ႉၵႂႃႇပုၵ်ႉၸွတ်ႇတဵၼ်းၵၼ်တီႈလႂ်ၼႆႉ ပီႈၼွင်ႉသၼ်သၢႆးၼႃႇ။ ဝဵင်းၵုင်းၵၢမ်းတႃႇသေႇၶႃႈဢေႃႈ။ ဝဵင်းၵုင်းၵၢမ်း။ ယဝ်ႉ ၵိူတ်ႇဝၼ်းသင်လႃႇ။ ဢေႃႈ ဢၼ်ၼႆႉ ၵူၼ်းၸၢႆးၵိူတ်ႇဝၼ်းသင် ၼၢင်းယိင်း ၵူၼ်းၸၢႆးပဵၼ်ဝၼ်းပုတ်ႉၵၢင်ၶိုၼ်းၶႃႈ ၽူႈယိင်းၵေႃႈပဵၼ်ဝၼ်းသဝ်ၶႃႈ။ ဝၼ်းထီႉ 16 ၼႆႉ ၸွင်ႇတၼ်းႁိုဝ်လုၵ်ႈ။ ဝၼ်းထီႉ 16 ဝၼ်းၸၼ်ထီႉ 16 ၼႆႉ ပဵၼ်ဝၼ်းႁူဝ်ၶဝ်ႈ 13 ၶမ်ႈ တႄႇၵူႈၸဵင်ႇၼႃႈမိူင်းၼေႃႈ။ ဢေႃႈ ဢေႃႈ တေတၼ်းယူႇၶႃႈ။ ဝၼ်းၼၼ်ႉလႆႈၼႃႇ ဢွၼ်တၢင်းၵၢင်ဝၼ်း ဢေႃႈၶႃႈ ၸဵင်ႇၵႂႃႇယိုၼ်ႈ ၶႃႈ တေယဝ်ႉလၢႆမူင်း ပဵၼ်ႁၢင်ႈၼႃႇ။ ဢေႃႈၶႃႈ ဢေႃႈၶႃႈ ဢွၼ်တၢင်းၵၢင်ဝၼ်းတဵင်ႈၼႆၶႃႈၼေႃႈ။ ဢေႃႈၶႃႈ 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 ပေႃးဝႃႈ ဢၼ်တႆႈတဵၼ်း တႆႈဢဝ်ၸူၵ်ႈဢဝ်လၢပ်ႈတႄႉၵေႃႈ ႁဝ်းသီႇၵေႃႉ ပေႃႈမႄႈလုၵ်ႈတႄႉ ပေႃႈပဵၼ်ဝၼ်းပုတ်ႉ မႄႈပဵၼ်ဝၼ်းသဝ် လုၵ်ႈပဵၼ်ဝၼ်းၶၢၼ်း ႁႅင်းၵေႃႉၵေႃႈပဵၼ်ဝၼ်းၽတ်း ၼႆ တေပဵၼ်ဝၼ်းလႂ်လီ ဢမ်ႇႁူႉၶႃႈဢႃႈ။ မႅၼ်ႈၺႃးဝၼ်းထီႉ 16 မိူၼ်ၵၼ်ၶႃႈႁႃႉ တေႃႈ။ 16 ၼၼ်ႉ ၶႅမ်ႉၼႃႇလုၵ်ႈ 16 ၼၼ်ႉၼေႃႈ။ ဢေႃႈ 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 ၸူမ်းၶႃႈ ဝၼ်းၼႆႉ ၸူမ်းၶႃႈပေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ကရဏီယမတကုသလေန ယန္တသန္တံ ပတံ ပိသမေဇ သၵ်ႉဝ ဥဇူဇ သုဟုဇူဇ သုဝဇောဇ သမုဒု အနတိမာနိ သန္တုသကောဇ သုဖလောဇ အပခိသောဇ သလဝကဝုတ္တိ သန္တိန္ဒြိယောဇ နိပကောဇ အပကပ္ပော ကုလေသွနနုခိတော နာဇကုတမသရေ ကိဉ္စီ ယေန ဝိညူပရိဥပဝတေယုံ သုခိနော ဝ ခေမိနော ဟောန္တု သဗ္ဗသတ္တာ ဘဝန္တု သုခိတတာ ယေ ကေ ဇေ ပ န ပုတ္တတိ တသ ဝ ထႃဝရဝ နဝသေသ တီၶဝါ ယေ ဝ မဟန္တာ မဇ္ဈိမာ ရစ္ဆကာ နုဂထူလ ဒိဋ္ဌာ ဝ ယေ ဝ အဒိဋ္ဌာ ယေ ဝ ဒူရေ ဝ သန္တိ အဝိဒူရေ ၽူတာ ဝ သမ်ပဝေဇီ ဝ သဗ္ဗသတ္တာ ဘဝန္တု သုခိတတာ န ပရောပရံ နိကုပ္ပေတ နာတိမဉ္ၺေတ ကဒါဇိန ကိဉ္စီ ပျာလောဇနာ ပရိက္ခဇည နညမဉ္ၺသ ဒုက္ခမိစ္ဆေယ မာတာ ယထာနိယံ ပုတ္တမာယုဇာ ဧကပုတ္တမနုရက္ခေ ဧဝံပိ သဗ္ဗဘူတေသု မာနသံဘဝယေ အပရိမာဏံ မတ္တေဇ သဗ္ဗလောကဿမိ မာနသံဘဝယေ အပရိမာဏံ ဥဒ္ဓံ အဒေႃးဇ တရိယံဇ သမ္ပတံ အဝေရမဇ ပတံ ဒိဋ္ဌံ စရံ နိသိဏ္ၼော ဝ သယာၼော ယာဝတဿ ဝိတမိတော ဧတံ ဇတိံ အဓိဋ္ဌေယ ဗျာမ မေတ္တံ ဝိဟာရမိထ မာဟု ဒိဋ္ဌိဉ္ဇ နုပကမ္မ သီလဝါ ဒဿနေန သမ္ပန္နော ကာမေသု ဝိနယကေတံ န ဟိသာ ဒုက္ခပသေယ ပုဏရေတိ မေတ္တသုတ္တံ နိဋ္ဌိတံ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ တၢင်းမဵတ်ႉတႃႇ မင်ႇၵလႃႇ တႃႇဝုၼ်ႇပုၼ်ႈၽွၼ်း ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢႃႇယုၽွၼ်းလီ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ႁႂ်ႈပီႈၼွင်ႉတႆးႁဝ်းၶႃႈ တဵမ်ထူၼ်ႈ ၸေးၸုင်ႇ မၢၵ်ႈမီးလီပဵၼ် ၵတ်းယဵၼ် တူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသၢႆ တႃႈၶီႈလဵၵ်း ၼႂ်းတႃႈၶီႈလဵၵ်း ဢမ်ႇပႆႇမီးႁေတီႈၶႃႈၼေႃႈ။ ၸွမ်းၵၢတ်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈ ဢမ်ႇမီးၶႃႈ ပီႈၼွင်ႉႁဝ်းၶႃႈ။ ၶွင်တႄႉတႄႉလႄႈ လႂ်ပၢတ်ႈလႂ်ၵေႃႈ ၵႂႃႇပူႇၸေႃႇ ၶွင်တႄႉတႄႉလႆႈ တၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉ ၵုမ်းလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်း ၶၢႆပဵတ်း ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇပူႇၸေႃႇလႆႈ တီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉ ပိူၼ်ႈဝႃႈ သႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇလႆႈ တီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပူႇၸေႃႇတီႈၼၼ်ႈၶႃႈ။ မႄႈၵၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇလႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ်ႁႃႈမႂ်ႇ မိူဝ်ႈၼႆႉ လိူၼ်သီႇသုတ်းသဵင်ႈယဝ်ႉ။ လိူၼ်ႁႃႈမႂ်ႇ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ တေမီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 လိူၼ်ႁႃႈမႂ်ႇ ၶိုၼ်ႈ 2 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 22 လိူၼ်ႁႃႈမႂ်ႇ ၶိုၼ်ႈ 4 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 23 လိူၼ်ႁႃႈမႂ်ႇ ၶိုၼ်ႈ 5 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်း တီႈ 27 လိူၼ်ႁႃႈမႂ်ႇ ၶိုၼ်ႈ 9 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ်ႁႃႈမႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းဢင်းၵႃႇ ဝၼ်းၵၢၼ်း တီႈ 31 လိူၼ်ႁႃႈမႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵွပ်ႈပိူဝ်ႈဝႃႈ လိူၼ်ႁႃႈ တေၵႂႃႇမူၼ်း ၺႃးဝၼ်းတီႈ 2 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ၵေႃႈတေလႆႈပဵၼ်လိူၼ်ႁႃႈမႂ်ႇ ၶိုၼ်ႈ 15 ၶမ်ႈ လိူၼ်ႁႃႈမူၼ်း ပီႈၼွင်ႉႁဝ်းၶႃႈၼေႃႈ။ တေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 20 ဝၼ်းတီႈႁဝ်းၶႃႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႆႈဢဝ်ၶိုၼ်းၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပူႇၸေႃႇၵူဝ်းၵႂႆႇလႆႈၶႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ တီႈလႆႈမၢႆတွင်းၵၼ်ဝႆႉ ၽယွင်းလႄႈ လပ်းၽွႆး ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ႁူမ်ႈလူၺ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႈ ပူႇၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၾူၼ်းမိုဝ်းထိုဝ်ၼၼ်ႉၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပူႇၸေႃႇတီႈၼၼ်ႈဢေႃႈ။ ယဝ်ႉၵေႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇလႆႈတီႈသႅင်ႇၼၢင်းသၢင်ႇလုင်းလွမ်ႉ ႁႂ်ႈယူႇလီမၢၵ်ႈမီးၵၼ်ၵႂႃႇၼႃႈ ႁႂ်ႈလႆႈပႂ်ႉထၢင်ႇႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ယံ ਦੁన్నిমিත්තං avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, buddhānubhāvena vināsamentu. Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, dhammānubhāvena vināsamentu. Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, saṅghānubhāvena vināsamentu.